မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၽူႈၸၢႆးၼႆႉၼေႃႈ ယႃၽူႈၸၢႆး ႁႅင်းၽူႈၸၢႆးၼမ် ယႃၽူႈၸၢႆး ယႃႁဵတ်းႁႂ်ႈၽူႈၸၢႆးမီးႁႅင်းၼမ်ၶႃႈၼေႃႈ။ ႁဵတ်းႁႂ်ႈၵႆႇၶၼ် ၸဝ်ႈၽႂ်ႁူႉတီႈပွင်ႇ ဢမ်ႇႁူႉတီႈပွင်ႇၶႃႈ ႁဵတ်းႁႂ်ႈၵႆႇၶၼ်လီၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႂ်ႈမီးလုၵ်ႈငၢႆႈ မေႃႁၵ်ႉၵၼ်ၼႆၶႃႈၼေႃႈ။ ဢၼ်ၼႆႉ လွၵ်းလၢႆးဢၼ်ၼႆႉ ဢဝ်မႃးၸႂ်ႉၸၢမ်းတူၺ်းၶႃႈၼေႃႈ။ ၵူၺ်းၼႃႇဝႃႈ ယႃႁၵ်ႉမႆႉႁၵ်ႉတွၵ်ႇၶႃႈၼေႃႈ บอกไว้ก่อน ယႃႁၵ်ႉမႆႉႁၵ်ႉတွၵ်ႇ ပေႃးၵိၼ်ၶႃႈၼေႃႈ ပေႃးၵိၼ် ယႃႇပေၵိၼ်တိတ်းတေႃႇၵၼ်ႁိုင်ၶႃႈၼေႃႈ။ ယႃႇပေၵိၼ်တိတ်းတေႃႇၵၼ်ႁိုင်။ မိူၼ်ၸိူင်ႉဝႃႈ ၼွင်ႉၼွင်ႉၶဝ် ပီႈပီႈၶဝ် ႁဵတ်းၵိၼ်မွၵ်ႈႁႂ်ႈ 20 ဝၼ်း 25 ဝၼ်းၼေႃႈ ယင်ႉၵႂႃႇမွၵ်ႈႁႂ်ႈ 10 ဝၼ်းၶႃႈ။ ယင်ႉၵႂႃႇမွၵ်ႈ 4-5 ဝၼ်း ၵွႆႈႁဵတ်းၵိၼ်တေႃႇထႅင်ႈႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးပိူၼ်ႈမွၵ်ႇဝႃႈ ယႃႁၵ်ႉမႆႉႁၵ်ႉတွၵ်ႇ မဵဝ်းၼႆႉ ယႃၼၼ်ႉၼႆႉလႆႈၼႆ ပေႃးပဵၼ်မဵဝ်းလဵဝ်ၼႆ ယႃႇပေၵိုင်ႉၵၢင်ႉၵႂႃႇဢဝ်မႃးႁဵတ်းၶႃႈၼေႃႈ။ ႁႂ်ႈမီးသွင်မဵဝ်းသၢမ်မဵဝ်း ၶိုၼ်ႈပၼ်လိူဝ်လေႃးလႄးၵၼ်ၼႆ ဢၼ်ၼၼ်ႉပဵၼ်ယႃလႆႈၶႃႈၼေႃႈ။ ၵွပ်ႈဝႃႈ ပေႃးဝႃႈပဵၼ်ယႃႁၵ်ႉမႆႉႁၵ်ႉတွၵ်ႇမဵဝ်းလဵဝ် မၼ်းယႃၼၼ်ႉလႆႈဝႃႈ ၼႆႉလႆႈဝႃႈၼႆ ၸၢင်ႈပဵၼ်ၽေးလႆႈၼႆၶႃႈၼေႃႈ။ ၵူၺ်းၼႃႇဝႃႈ တူဝ်ၼႂ်းဝီႇတီႇဢူဝ်ႇတူဝ်ၼႆႉ တေမႃးမွၵ်ႇလၢတ်ႈပၼ်ၼွင်ႉၼွင်ႉၶဝ် ပီႈပီႈၶဝ် ဢဝ်ၵႂႃႇႁဵတ်းၸႂ်ႉၵိၼ်ၸၢမ်းတူၺ်းၶႃႈၼေႃႈ။ မၼ်းတေမီးသွင်တူဝ်ၸွမ်းၵၼ်ၶႃႈၼေႃႈ။ တူဝ်ၼႆႉၶႃႈ ပေႃးမိူၼ်ၸိူင်ႉဝႃႈ ၽူႈၸၢႆးမီးဢဵၼ်ႁႅင်းလီ ယဝ်ႉၵေႃႈ ႁဵတ်းၵၢၼ်ႁိူၼ်းလႆႈလီ ႁဵတ်းၼႃႈတီႈၵူၼ်းပဵၼ်ၽူဝ်လႆႈလီၼႆၵေႃႈ ၵၢၼ်တေမီးလုၵ်ႈ တႃႇတေမီးလုၵ်ႈၵေႃႈ တေမီးလႆႈငၢႆႈၼႆၶႃႈၼေႃႈ။ ၼွင်ႉၼွင်ႉၶဝ် ပီႈပီႈၶဝ် ပေႃးဝႃႈဢမ်ႇၶႂ်ႈႁဵတ်းၸၢမ်းတူၺ်းၵိၼ်ၸိူင်ႉၼႆ ၵူဝ်ၵူင်ပိူဝ်ႇ ဢမ်ႇႁတ်းၵိၼ်ၼႆၵေႃႈ ဢၼ်ယႃတီႈဢၼ်မီးလုၵ်ႈငၢႆႈၼၼ်ႉၵေႃႈ ႁဝ်းၵေႃႈမီးၶၢႆယူႇၶႃႈၼေႃႈ။ ႁဝ်းမီးၶၢႆယူႇၼႃႇ။ ပေႃးဝႃႈၼွင်ႉၼွင်ႉၶဝ် ပီႈၶဝ်ၵေႃႈ ဢူၺ်း ၵႃႈၼႃႇ ပႄႉၵႃႈလႆႈ ပဵၼ်ၵႃႈၼၼ်ႉလူင်ၼႆ ၵမ်ႉၶႂ်ႈဢဝ်လုၵ်ႈၼႆႉၼႆၵေႃႈ ဢမ်ႇႁူႉၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈ ဢူၺ်း ၵႃႈၼၼ်ႉၼႆ ဢဝ် ပေႃးလႆႈလုၵ်ႈၼႆၵေႃႈ ၶႂ်ႈၸၢမ်းတူၺ်း ၼႆၵေႃႈ ထၢမ်မႃးၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ၵႃႈၼၼ်ႉၼႆ ယႃၵႃႈၼၼ်ႉၼႆ ဢူၺ်း ပေႃးၵေႃႈလႆႈလုၵ်ႈၼႆၵေႃႈယဝ်ႉ ပေႃးၵေႃႈၵိၼ်လႆႈၵေႃႈ မီးလုၵ်ႈလႆႈၼႆ ဢဝ် ၼႆၵေႃႈ ထၢမ်မႃးၶႃႈၼေႃႈ။ ပေႃးဝႃႈ ၵေႃႉလႂ်လႆႈမွၵ်ႇဝႃႈ ဢမ်ႇၶႂ်ႈလူင်းငိုၼ်းႁႂ်ႈမူၺ်ႉပဵၼ်ၼႆၵေႃႈ ၵႂႃႇႁဵတ်းၵိၼ်ၸၢမ်းတူၺ်းၶႃႈၼေႃႈ။ ႁဵတ်းၵိၼ်ၸၢမ်းတူၺ်းၼႆၶႃႈၼေႃႈ။ ၵိၼ်ၸၢမ်းတူၺ်းဢိတ်းၶႃႈ ပေႃးဢမ်ႇပဵင်းၵေႃႈ ၵိၼ်ၼမ်ၼႃႇ။ ဢမ်ႇၸႂ်ႈဝႃႈ ၵႂႃႇတူမ်ႈပဵၼ်မေႃႈလႄႈ တၢပ်ႈတင်းမေႃႈၵမ်းလဵဝ် ဢမ်ႇၸႂ်ႈၶႃႈၼႃႇ။ ၵိၼ်မိူဝ်ႈတေၼွၼ်းၶႃႈဝႃႈ ၵိၼ်မိူဝ်ႈၵၢင်ၼႂ်ၸဝ်ႉၶႃႈဝႃႈ ယဝ်ႉၵေႃႈ ၵိၼ်မိူဝ်ႈႁဝ်းတွင်ႉ ႁဝ်းဢမ်ႇမီးဢရသႃႇၼၼ်ႉၶႃႈၼေႃႈ။ ႁဵတ်းၸိူင်ႉၶႃႈလႃႇၼႆ လၢတ်ႈမႃးတင်းႁိုင် ပေႃးၵေႃႈဢမ်ႇမွၵ်ႇၼႆၼေႃႈ။ တူၼ်ႈၽၵ်းၶူမ်ၶႃႈၼေႃႈ ဢဝ်ၵႂႃႇႁၢၵ်ႈၼၼ်ႉၶႃႈၼေႃႈ။ ဢၼ်တီႈၽၵ်းၶူမ် ဢၼ်ဢွၵ်ႇၶၢင်ႈၵူၺ်းၸိူဝ်းၼၼ်ႉၶႃႈၼေႃႈ။ ဢၼ်ဢွၵ်ႇၸွမ်းသူၼ်ၸွမ်းႁိူၵ်ႈၼၼ်ႉၶႃႈ ၵႂႃႇထူၺ်ႈဢဝ်တူၼ်ႈယႂ်ႇယႂ်ႇၶႅၼ်းလီၶႃႈၼေႃႈ။ ၵႂႃႇထူၺ်ႈဢဝ်မႃးႁၢၵ်ႈၼၼ်ႉ မႃးသုၵ်ႈၼမ်ႉလီလီၶႃႈ။ မႃးသုၵ်ႈၼမ်ႉလီလီ ယဝ်ႉၵေႃႈ ၵမ်းၼႆႉ ဢဝ်ၵႂႃႇတၢၵ်ႇလႅတ်ႇ ႁႂ်ႈမၼ်းႁႅင်ႈႁႅင်ႈၶႃႈၼႃႇ။ မဵဝ်းထီႉသွင်ၶႃႈ မိူဝ်ႈၵႆႈမဵဝ်းထီႉၼိုင်ႈ ပဵၼ်ႁၢၵ်ႈၽၵ်းၶူမ်ၼေႃႈ။ မဵဝ်းထီႉသွင်ၶႃႈ ပဵၼ်ႁၢၵ်ႈၽၵ်းၶႅပ်ႉၶႃႈ။ ၽၵ်းၶႅပ်ႉၼႆႉ ဢၼ်ၼႆႉ ႁဝ်းၵိၼ်ပႂ်ႉတႃႇသေႇၵေႃႈႁိုဝ် တႃႇသေႇ ၵူႈပွၵ်ႈၼႆႉ ႁဝ်းၵိၼ်ပႂ်ႉ ၸွင်ႇၸႂ်ႈၶႃႈ။ ႁၢၵ်ႈၼႆႉ မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇယၢမ်ႈႁူႉဝႃႈ ဢေႃႈ ပဵၼ်ယႃႈၸိူင်ႉၼႆႁႃႉၼႆၼေႃႈ။ ဢဝ်ႁၢၵ်ႈၶႃႈ ၵႂႃႇတၢၵ်ႇသုၵ်ႈၼမ်ႉလီလီ ၶႅမ်ႉၶႅမ်ႉ တၢၵ်ႇႁႅင်ႈၶႃႈ။ ယဝ်ႉၵေႃႈ မႃးတူမ်ႈသႂ်ႇလေႃးၵၼ်ၼေႃႈ မႃးၶိုဝ်ႇၶႅမ်ႉၶႅမ်ႉၶႃႈ။ ယဝ်ႉၵေႃႈ ၵိၼ်ၶမ်ၵိၼ်ၼႂ်တူၺ်းၶႃႈၼေႃႈ။ ႁဵတ်းႁႂ်ႈမီးလုၵ်ႈငၢႆႈ ႁဵတ်းႁႂ်ႈမေႃႁၵ်ႉၵၼ်လႆႈငၢႆႈ ႁဵတ်းႁႂ်ႈဢမ်ႇၽၢတ်ႇဢမ်ႇယၢၼ်ၵၼ်လႆႈ ႁဵတ်းႁႂ်ႈဢမ်ႇလီၸင်းၵၼ်လႆႈၶႃႈ။ ပေႃးဝႃႈ ပိူၼ်ႈႁွင်ႉသင် ပေႃးဢမ်ႇႁဵတ်းၵၢၼ်ႁိူၼ်း ဢမ်ႇႁဵတ်းၼႃႈတီႈပေႃႈ ဢမ်ႇႁဵတ်းၼႃႈတီႈၽူဝ်ၵေႃႈ မၼ်းပႅတ်ႈၵၼ်လႆႈၵူၼ်းႁဝ်းၼေႃႈ။ ဢၼ်ၼႆႉၶႃႈ ၼွင်ႉၼွင်ႉၶဝ် ပီႈပီႈၶဝ် ၵူၼ်းၸွႆႈသျႄးၽႄၵႂႃႇ ၵုသူဝ်ႇတၢင်းလီတီႈၼႆႈၶႃႈ ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။